တၢင်းလင်ၼႆႉၵႃႈ လူဝ်ႇပဵၼ်တပႄးၵေႃႈၼႆ။ မိူဝ်ႈၼႆႉၵေႃႈ ပဵၼ်ဝၼ်းလီ။ လီသင်။ လီမၼ်းလီသိူဝ်းလီၸဝ်ႈ လိၼ်မိူင်းလူင်ၼႃႇ။ ႁိူၺ်း ၼႆႉၵေႃႈ ပဵၼ်ဝၼ်းၶတ်းလိူၵ်ႈသိုၵ်းၼႆၶႃႈၼေႃႈ။ ၶႃႈႁဝ်းၸၢႆးယွတ်ႈ ယွတ်ႈၼုမ်ႇ ပီႈၸဝ်ႈပီႈၼွင်ႉတႆး ၽၢၵ်ႇၼိူဝ် ၽၢၵ်ႇတႂ်ႈ ၽၢၵ်ႇဢွၵ်ႇၼႆၶႃႈၼေႃႈ တီႈမႃး မႆႈ မႆႈ ဢွၵ်ႇဢီႈၼႄႇ ၵေႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းၶတ်းလိူၵ်ႈသိုၵ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းၶတ်းလိူၵ်ႈသိုၵ်း ၵေႃႈယွၼ်းႁႂ်ႈၼွင်ႉၼွင်ႉၶဝ် ၸူၵ်ႈလီၼႆၶႃႈၼေႃႈ။ ၵေႃႈ သိုၵ်းၵေႃႈ ၽၢၵ်ႇဝႆႉၵႃႈၼႆႉၶႃႈ။ ဢေႃႈ သိုၵ်းဢွၵ်ႇ ႁွင်ႉလူဝ်ႇသိုၵ်းဢွၵ်ႇမႃး ၸပ်းဝႂ်လိူင် ဝႂ်လမ် ဝႂ်လႅင် လိူင်ၶဵဝ်လႅင် ၵႂႃႇလႄႈ။ လုၵ်ႈသိုၵ်း ဢဝ်မႃးလႄႈ တႃႇထႅဝ်။ ဢၼ်ၼႆႉ ၸိုဝ်ႈသင်။ ၸိုဝ်ႈ လင်လင် လင်လင် လၢတ်ႈလင်လင်။ ၸိုဝ်ႈၸၢႆးလိူၼ်ၶႃႈ။ ၸၢႆးလိူၼ်။ ဢေႃႈ မိူင်းလႂ်ၼႆႉ။ မိူင်းပၼ်ႇဢေႃႈ။ မိူင်းပၼ်ႇ။ ဢေႃႈၶႃႈ။ ၸွင်ႇမဝ်းၼႆႉ။ ၵေႃႈယင်းပေႃးဢမ်ႇၶဝ်ႈၸႂ်ပၼ်ႁႃဢႃႈ ၵႂႃႇတၢင်းၼႃႈ။ တိတ်းၶွၵ်ႈၼႆႉ ဢဝ်ၼူမ်ထုင်မႃးၼႆႉ ႁဵတ်းႁႂ်ႈမိူၼ်ၼႆႉ ၵေႃႈလႄႈႁဵတ်းလၢင်းလၢင်းၼႆႉ။ ၸိုဝ်ႈသင်ၼႆႉ။ ၸိုဝ်ႈၼၢႆးၶႃႈ။ ၸိုဝ်ႈၼၢႆး ယူႇမိူင်းလႂ်။ မိူင်းၵလႃးၶႃႈ။ မိူင်းၵလႃး။ ဢသၢၵ်ႈႁိုဝ်ၼႆႉ။ 20 ၶႃႈ။ ဢေႃႈ 20။ မိူဝ်ႈၼႆႉ ဢၼ်တေၸပ်းလႆႈ ဝႂ်လႅင်ဢႃႈ ဝႂ်လမ်ဢႃႈ။ ဝႂ်ၶဵဝ်ၶႃႈ။ ဝႂ်ၶဵဝ်။ ၵႂႃႇလဵၼ်ႈတၢင်းပုၼ်ႉၼႃႈ။ ၸိုဝ်ႈသင်။ ၸိုဝ်ႈ ႁႃး ၸိုဝ်ႈသင်ဢေႃႈ။ ၸိုဝ်ႈ ဢီႈသင်ဢႃႈ။ ၸႅတ်ႉဢႃႈ။ ဢေႃႈ ဢသၢၵ်ႈႁိုဝ်ၼႆႉ။ ႁႃး ဢသၢၵ်ႈႁိုဝ်။ ၸိုဝ်ႈ ႁႃး မႂ်းၶႂ်ႈလဵၼ်ႈႁႃ မႂ်းၵေႃႈလဵၼ်ႈ မႂ်းသႂ်ႇတဵမ်တီႈလႄႈ။ ဢသၢၵ်ႈႁိုဝ်။ ဢသၢၵ်ႈ This is flow and my finger, this my friend eyes. 20။ ဢဝ် ၵူၺ်း ၵူႁူႉလွင်ႈလႄႈ သတ်း မႃး တၼ်းၼႃႈ ပီႈၼွင်ႉတႆးၼႆႉ ဢႅပ်ႇၶႂ်ႈပဵၼ်သိုၵ်းၵၼ်ၵူႈၵေႃႉၼေႃႈ။ ၶွၼ်ႈႁူဝ်ၵၼ်သင် ပဵၼ်သင် ပဵၼ်သိုၵ်းၼႆႉ မၼ်းလီၵႃႈလႂ် ႁႃး ပဵၼ်သင်ဢႃႈ။ ပဵၼ်သင် ႁူႉဝႃႈပဵၼ်ၶူဝ်း ၶူဝ်းၼွၼ်း။ ႁဝ်းၼႆႉ ပေႃးဢမ်ႇလႆႈပဵၼ်သိုၵ်းၼႆ ၶႂ်ႈပဵၼ်သင်ၼႆႉ။ ၶႂ်ႈပဵၼ်မေႃၶႃႈ။ ၶႂ်ႈပဵၼ်မေႃ။ လၢတ်ႈတေႃႇၵဝ်ၼႆႉ လၢတ်ႈတေႃႇႁႂ်ႈလင်လင်ၼႆႉၼႃႇ။ ၶႂ်ႈပဵၼ်မေႃ။ ၶႂ်ႈပဵၼ်မေႃ။ ပဵၼ်သင်လႃႇ။ ၶႂ်ႈလၵ်ႉသႃၵူၼ်းၶႆႈ။ ၶႂ်ႈလၵ်ႉသႃၵူၼ်းၶႆႈ။ လႄႈၼႆႉ မၼ်းလူဝ်ႇလၵ်ႉသႃတူဝ်ၵဝ်ႇၵၼ်ၼႃႇ။ ထၢမ်ဢိတ်းၼႃႇ။ ထၢမ်ဢိတ်း။ ၵိၼ်ၶဝ်ႈဢႃႈ။ ၵိၼ်ယဝ်ႉ။ ၵိၼ်ယဝ်ႉ။ ဝႆႉသၢမ်ဝၼ်းၼႃႇ။ သိုဝ်ႉဢွင်ႇႁၢႆၵႃႈႁိုဝ် သိုဝ်ႉဢွင်ႇမႃး မႃး။ ဢေႃႈၶႃႈ။ ဢီႈသင်ဢႃႈ။ ၶႃႈၶႂ်ႈၶီႈ။ ၶႂ်ႈၶီႈ ၵႂႃႇၶီႈလႄႈ။ သိုဝ်ႉဢွင်ႇ လၢတ်ႈၵေႃႉသိုၵ်းၼႆႉႁဝ်းလူး။ လၢတ်ႈလႄႈ လၢတ်ႈလႄႈ။ လူဝ်ႇမီးၵႂၢမ်းဢွၼ်ႁၢၼ်။ ၵိၼ်ၼမ်ႉတၢင်းၼႆႉ။ ဢွၼ်ႁၢၼ် ၽူႈၶူၼ် ၽၵ်းၽႅၼ်ႇလိၼ်။ ၸဝ်ႈယွတ်ႈၼုမ်ႇၶႃႈ ၸဝ်ႈယွတ်ႈၼုမ်ႇၶႃႈ။ ဢီႈသင်ဢႃႈ။ တိုၵ်ႉႁၢႆႉမႃး။ မိူဝ်ႈၼၼ်ႉ ႁဝ်းဢမ်ႇလႆႈပဵၼ်သိုၵ်းၵၼ်ၼႆ။